จุลามณีสูตร อนันตวรรคที่ 3 လွင်ႈၸၵျႃႇဝလႃႇ လေႃးၵထၢတ်ႈလူင်။ ငဝ်ႈတိုၼ်း သုတ်ႉတၼ်ႇတၼ်ႇ ပိတၵၢတ်ႈ သပပ်ႉလူင် ပပ်ႉထီႉ 20 ၼႃႈလိၵ်ႈ 215 ၶေႃႈထီႉ 520။ ၽွင်းယၢမ်းၼင်ႇၼၼ် ၸဝ်ႈဢႃႇၼၼ်ႇတႃႇ လႆႈၶဝ်ႈမိူဝ်းၸူးတမ်ႈတီႈ ပုတ်ႉထၽြႃးပဵၼ်ၸဝ်ႈႁဝ်းသေ ၼင်ႈလူင်းၼႂ်းတီႈဢၼ်ၵိုင်ႇငၢမ်ႇၼၼ်ႉ လီငၢမ်းယဝ်ႉ ၸင်ႇလႆႈတွင်ႈထၢမ်ဝႃႈၼင်ႇၼႆ။ ပုတ်ႉထၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈႁဝ်းလႆႈယိၼ်းဝႆႉ လႆႈတွင်းဝႆႉဝႃႈ ၸဝ်ႈသႃႇဝၵ ၸိုဝ်ႈ ဢၽိၽူႇ ဢၼ်ပဵၼ်သႃႇဝၵၶွင် ဢရႁၼ်တ သမ်ႇမႃႇသမ်ႇပုတ်ႉထ သိၶီႇၼၼ်ႉ ၸုၵ်းယူႇၼႂ်းမိူင်းသၢင်သေ ဝဵင်ႇသဵင်ႁေႃးလၢတ်ႈ ႁဵတ်းႁႂ်ႈလႆႈယိၼ်းၸွတ်ႇတူဝ်ႈၵႂႃႇထိုင် 1000 လေႃးၵထၢတ်ႈလႆႈ ၼႆၼၼ်ႉယဝ်ႉ။ ပုတ်ႉထၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈၸဝ်ႈႁဝ်း ၶႂ်ႈႁူႉ ၶႂ်ႈတွင်းဝႆႉဝႃႈ ပေႃးပဵၼ်ဢရႁၼ်တ သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ တေလႆႈယိၼ်း တေလႆႈဝဵင်ႇသဵင်ထိုင် ၵႆၵႃႈႁိုဝ်ၼေႃႈ ၼႆယဝ်ႉ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇတွပ်ႇဝႃႈ ၸဝ်ႈဢႃႇၼၼ်ႇတႃႇဢိူၺ်း၊ ၼၼ်ႉပဵၼ်သင်ႇၶႃႇသႃႇဝၵၵူၺ်း ဢၼ်ႁဵတ်းပဵၼ်လႆႈယူႇမွၵ်ႈၵႃႈၼၼ်ႉ။ ပေႃးပဵၼ်ဢရႁၼ်တ သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ ၼပ်ႉဢမ်ႇလႆႈ ၼႆယူႇ။ ၵမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇထၢမ်ပုတ်ႉထၽြႃးပဵၼ်ၸဝ်ႈႁဝ်းထႅင်ႈ ပဵၼ်ပွၵ်ႈၵမ်းသၢမ်သေ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးဝႃႈ ဢႃႇၼၼ်ႇတႃႇဢိူၺ်း၊ ၸဝ်ႈလႆႈယိၼ်း လႆႈတွင်းဝႆႉ လွင်ႈ 1000 လေႃးၵထၢတ်ႈ ဢိတ်းဢွၼ်ႇၵူၺ်း ဢႃႇၼၼ်ႇတႃႇဢိူၺ်း ၼႆယူႇ။ ယၢမ်းၼၼ်ႉ ၸဝ်ႈဢႃႇၼၼ်ႇတႃႇ ၸင်ႇတွင်ႈထၢမ် ႁႂ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ၼႆထႅင်ႈဝႃႈ တေႃႈလဵဝ်ၼႆႉ ထိုင်ၶၢဝ်းယၢမ်းယဝ်ႉ ၵိုင်ႇငၢမ်ႇသၢင်ႇထုၵ်ႇယဝ်ႉ။ ၶႅၼ်းတေႃႈ ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးၼႄထမ်းပၼ်သေၵမ်း ၼင်ႇႁိုဝ်ၸဝ်ႈၽိၵ်ႉၶုသႃႇဝၵတင်းလၢႆ တေလႆႈယိၼ်းဝႆႉ တေလႆႈတွင်းဝႆႉ ၼႆယူႇ။ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးဝႃႈ ဢႃႇၼၼ်ႇတႃႇဢိူၺ်း၊ ပေႃးၸိူင်ႉၼၼ် ၶႅၼ်းတေႃႈသူၸဝ်ႈတင်းလၢႆ တွင်းသႂ်ႇၼႂ်းၸႂ်ဝႆႉလီလီ၊ ႁဝ်းၸဝ်ႈတေႁေႃးၼႄထမ်းတြႃး တေႃႈလဵဝ်ၼႆႉယဝ်ႉ။ ဢႃႇၼၼ်ႇတႃႇဢိူၺ်း၊ ၸၵ်ႉၵျႃႇဝလႃႇၼၼ်ႉ မီးလုၵ်ႈလိူၼ်လႄႈလုၵ်ႈၵၢင်ဝၼ်း ၶူဝ်းၸွၼ်းမုၼ်ႁွပ်ႇ ႁိူဝ်ႈလႅင်းပိူင်းၸွတ်ႇတူဝ်ႈဝႆႉယူႇ။ ဢွၼ်တၢင်းလူၵ်ႈၵမ်ႇၽႃႇလုမ်ႈၾႃႉ ၵွၼ်ႇၼၼ်ႉၼၼ်ႉ မီးၸၵ်ႉၵျႃႇဝလႃႇ 1000၊ မီးလုၵ်ႈလိူၼ် 1001၊ မီးလုၵ်ႈၵၢင်ဝၼ်း 1000 လုၵ်ႈ၊ မီးလွႆလူင်သိၼေႇရု 1000 လုၵ်ႈ၊ မီးၵုၼ်ၵမ်ႇၽႃႇ လူၵ်ႈသီၶဵဝ် 1000 လုၵ်ႈ၊ မီးၵုၼ်ၵမ်ႇၽႃႇ လူၵ်ႈဢပႃႇရၵူဝ်ႇယႃႇၼ 1001၊ မီးၵုၼ်ၵမ်ႇၽႃႇ လူၵ်ႈဢုတ်ႉတရၵုရု 1001၊ မီးၵုၼ်ၵမ်ႇၽႃႇ လူၵ်ႈပုပ်ႉၽဝိတေႇႁႃႇ 1001၊ မီးၼမ်ႉမႁႃႇသမုတ်ႉတရႃႇ 4000၊ မီးထၢဝ်ႉမႁႃႇရႃႇၸႃႇ 4000၊ မီးမိူင်းၽီတေႇဝတႃႇ ၸတုမႁႃႇရႃႇၸိၵႃႇ 1001၊ မီးမိူင်းၽီတဝတိင်ႇသႃႇ 1001၊ မီးမိူင်းၽီတေႇဝတႃႇ ယမႃႇ 1001၊ မီးမိူင်းၽီတေႇဝတႃႇ တုသိတႃႇ 1001၊ မီးမိူင်းၽီတေႇဝတႃႇ ၼိမ်ႇမႃႇၼရတီႇ ႁဵင်ၼိုင်ႈ၊ မီးမိူင်းၽီပရၼိမ်ႇမိတဝသဝတီႇ ႁဵင်ၼိုင်ႈ၊ မီးမိူင်းသၢင် ႁဵင်ၼိုင်ႈ။ ဢၼၼ်ႇတႃႇဢိူၺ်း၊ ၸိူဝ်းၼႆႉႁွင်ႉဝႃႈ လူၵ်ႈလေႃးၵထၢတ်ႈလဵၵ်ႉဢွၼ်ႇ ဢၼ်မီးၸၵ်ႉၵျႃႇဝလႃႇ ႁဵင်ၼိုင်ႈ။ ဢၼ်ဢဝ်လူၵ်ႈၵမ်ႇၽႃႇ ၵုၼ်းႁဵင်ပုၼ်ႈၼၼ်ႉယဝ်ႉ။ ဢၼ်ပဵၼ်လူၵ်ႈလေႃးၵထၢတ်ႈပၢၼ်ၵၢင်ၼၼ်ႉ မီးၸၵ်ႉၵျႃႇဝလႃႇ 1 လၢၼ်ႉၸၵ်ႉၵျႃႇဝလႃႇ။ ဢၼ်ပဵၼ်လူၵ်ႈလေႃးၵထၢတ်ႈယႂ်ႇသုတ်းၼၼ်ႉ မီးသႅၼ်ၵူတ်ႇ ပၢၵ်ႇလၢၼ်ႉလၢၼ်ႉၸၵ်ႉၵျႃႇဝလႃႇ။ ၸိူဝ်းၼႆႉၼၼ်ႉ ႁဝ်းၸဝ်ႈဝဵင်ႇသဵင်ႁေႃးလၢတ်ႈ ႁႂ်ႈလႆႈယိၼ်းၸွတ်ႇတူဝ်ၵႂႃႇ ၼႂ်းသတ်ႉတဝႃႇတင်းလၢႆ ဢၼ်သဝ်းယူႇၼႂ်းၸၵ်ႉၵျႃႇဝလႃႇ သႅၼ်ၵူတ်ႇ ပၢၵ်ႇလၢၼ်ႉလၢၼ်ႉၶွင်ၸၵ်ႉၵျႃႇဝလႃႇလေႃးၵထၢတ်ႈၼၼ်ႉၵေႃႈလႆႈ။ ဢမ်ႇၼၼ် ႁဝ်းၸဝ်ႈၶႂ်ႈႁႂ်ႈလႆႈယိၼ်းသဵင်ႁဝ်းၸဝ်ႈ ၸိူင်ႉႁိုဝ် မွၵ်ႈၵႃႈႁိုဝ်ၵေႃႈလႆႈ။ ၵမ်းၼၼ်ႉ ဢၼၼ်ႇတႃႇၸင်ႇတွင်ႈထၢမ်ထႅင်ႈဝႃႈ၊ ပေႃးၸိူင်ႉၼၼ် ပုတ်ႉထၽြႃးပဵၼ်ၸဝ်ႈႁဝ်း လႆႈႁဵတ်းႁႂ်ႈ ၶႂ်ႈႁႂ်ႈၼႂ်းလေႃးၵထၢတ်ႈဢၼ်ယႂ်ႇလူင်သုင်သုတ်းၼၼ်ႉ ႁႂ်ႈႁူႉၸႅင်ႈယိၼ်းၸွမ်းၼင်ႇပုတ်ႉထၸဝ်ႈႁဝ်း ၶႂ်ႈႁႂ်ႈပဵၼ်ၸိူင်ႉႁိုဝ် လႆႈၸိူင်ႉႁိုဝ်ၼေႃႈ ၼႆယူႇ။ ဝၢႆးၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်းၸင်ႇဝႃႈ၊ ၸဝ်ႈဢၼၼ်ႇတႃႇဢိူၺ်း၊ ႁဝ်းၸဝ်ႈတထႃႇၵတ ယူႇၼႂ်းလူၵ်ႈၵမ်ႇၽႃႇၼႆႉသေ ဢဝ်ၽုင်းတၼ်းၶူဝ်း ရသမီႇ ငဝ်းတူဝ် သွင်ႇၸွတ်ႇတူဝ်ၵႂႃႇၼႂ်းလေႃးၵထၢတ်ႈဢၼ်ယႂ်ႇလူင်သုတ်း မွၵ်ႈသႅၼ်ၵူတ်ႇပၢၵ်ႇလၢၼ်ႉလၢၼ်ႉၸၵ်ႉၵျႃႇဝလႃႇၼၼ်ႉသေယဝ်ႉ။ မိူဝ်ႈဢၼ်သတ်ႉတဝႃႇတင်းလၢႆ လႆႈတွင်းမၢႆႁူႉဝႃႈ ၼႆႉပဵၼ်ဢူငဝ်းတၼ်းၶူဝ်းၸဝ်ႈတထႃႇၵတၼႆသေ ႁဝ်းၸဝ်ႈၸင်ႇဝဵင်ႇသဵင်ႁေႃးၼႄထမ်းတြႃးပၼ် သတ်ႉတဝႃႇတင်းလၢႆၸိူဝ်းၼၼ်ႉ လႆႈထွမ်ႇလႆႈငိၼ်း တွင်းမၢႆၸႅင်ႈလႅင်းၼႂ်းထမ်း ၶေႃႈထမ်းႁဝ်းၸဝ်ႈတထႃႇၵတၼၼ်ႉယဝ်ႉ။ ဢၼၼ်ႇတႃႇဢိူၺ်း၊ ႁဝ်းၸဝ်ႈၸႂ်ႉလွင်ႈပိုၼ်ၽၢဝ်ႇဝဵင်ႇသဵင်ႁေႃးၼႄထမ်းတြႃး ႁႂ်ႈလႆႈယိၼ်းၸွတ်ႇတူဝ်ၵႂႃႇ သႅၼ်ၵူတ်ႇပၢၵ်ႇလၢၼ်ႉလၢၼ်ႉၸၵ်ႉၵျႃႇဝလႃႇ ၸိူင်ႉၼႆၼၼ်ႉယဝ်ႉ။ ဝၢႆးၼၼ်ႉ ၸဝ်ႈဢၼၼ်ႇတႃႇ ၸင်ႇၵၢဝ်ႇယွင်ႈယေႃးဢၢမ်းဢေႃး ဢဝ်ၵုင်ႇမုၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ၼင်ႇၼႆဝႃႈ၊ ဢူဝ်းၼေႃ ပဵၼ်သုၼ်ႇပဵၼ်လၢပ်ႈ ပဵၼ်မၢၼ်ၶႃႈၸဝ်ႈတႄႉၼေႃ။ ၶႃႈႁဝ်းမီးၵၢမ်ႇလီ မီးမုၼ် မီးၵုသူဝ်ႇလီတႄႉၼေႃ။ ဢၼ်ၶႃႈႁဝ်းလႆႈထူပ်းၺႃး လႆႈမီးတီႈပိုင်ႈဢိင် ဢၼ်ပဵၼ်ၸဝ်ႈတထႃႇၵတႁဝ်း ၸဝ်ႈၽူႈဢၼ်မီးဢႃႇၼုၽၢပ်ႈ ဢူမုၼ်တၼ်းၶူဝ်း မီးလိတ်ႉဢမ်ႇၼၢတ်ႈၵတ်ႉၶႅၼ်ႇၸိူင်ႉၼႆၼႆ ၼႆယူႇ။ ဝၢႆးၼၼ်ႉ ၸဝ်ႈၽိၵ်ႉၶု ဢုတ်ႉတႃႇယီႇ ၸင်ႇတၵ်ႉလၢတ်ႈပၼ်ၸဝ်ႈဢၼၼ်ႇတႃႇဝႃႈ၊ ၸဝ်ႈဢၼၼ်ႇတႃႇဢိူၺ်း၊ ဢၼ်ၸဝ်ႈယွင်ႈယေႃးဢၢမ်းဢေႃး ဢဝ်ၵုင်ႇမုၼ်လၢတ်ႈမႃးၸိူဝ်းၼၼ်ႉၼၼ်ႉ ၸဝ်ႈတေမေႃဢဝ်ၽွၼ်းလီၼႂ်းမၼ်း လႆႈၸိူင်ႉႁိုဝ် ၼႆယူႇ။ ၵမ်းၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးလၢတ်ႈပၼ်ၸဝ်ႈဢုတ်ႉတႃႇယီႇ ၼင်ႇၼႆဝႃႈ၊ ဢုတ်ႉတႃႇယီႇဢိူၺ်း၊ ၸဝ်ႈယႃႇလႆႈၽုင်ႈတၵ်ႉလၢတ်ႈပၼ်ၸဝ်ႈဢၼၼ်ႇတႃႇၸိူင်ႉၼၼ်။ သမ်ႉပေႃးဝႃႈ ၸဝ်ႈဢၼၼ်ႇတႃႇ တိုၵ်ႉမီးၸႂ်လႃႇၵႃႈ ယိၼ်းလီၼႂ်းလွင်ႈၸိူင်ႉၼႆၼၼ်ႉၼႆယူႇၼၼ်ႉ။ သင်ဢၼၼ်ႇတႃႇ တၢႆၵႂႃႇၸၢတ်ႈၼႆႉယဝ်ႉၼၼ်ႉ မၼ်းၸဝ်ႈတၵ်းလႆႈ ၶဝ်ႈႁွတ်ႈထိုင် ႁူဝ်ၼႃႈဢၼ်ပဵၼ်ၶုၼ်ၽီတေႇဝတႃႇတင်းလၢႆ ၼႂ်းၵုမ်ႇၶုၼ်ၽီတေႇဝတႃႇတင်းလၢႆ တႃႇၸဵတ်းပၢၼ်ၸဵတ်းပွၵ်ႈယူႇ။ ဢမ်ႇၼၼ် ၸဝ်ႈဢၼၼ်ႇတႃႇ တၵ်းတေလႆႈမႃးၵိူတ်ႇပဵၼ်ၸဝ်ႈဝူင်ႉႁေႃသႅင်လူင် ၼႂ်းၵုၼ်လူၵ်ႈၵမ်ႇၽႃႇသီၶဵဝ်ၼႆႉထႅင်ႈ ၸဵတ်းပွၵ်ႈၸဵတ်းပၢၼ်ၼၼ်ႉယဝ်ႉ။ ၵွပ်ႈဝႃႈ ၸဝ်ႈဢၼၼ်ႇတႃႇၼၼ်ႉ မီးၸႂ်သတ်ႉထႃႇယုမ်ႇယမ်မၼ်ႈၵိုၼ်း ႁႅင်းယႂ်ႇၼႃႇၼိူဝ်တထႃႇၵတၼၼ်ႉယဝ်ႉ။ ဢုတ်ႉတႃႇယီႇဢိူၺ်း၊ ၵူၺ်းၵႃႈ ၸဝ်ႈဢၼၼ်ႇတႃႇၼႆႉ မၼ်းၸဝ်ႈတေၶဝ်ႈသူႇၼိပ်ႉပၢၼ်ႇ ၸၢတ်ႈၼႆႉၼၼ်ႉၵူၺ်းယဝ်ႉ။ တွၼ်ႈ ၸုလၼိသုတ်ႈ ဢၼၼ်ႇတဝၵ်ႉထီႉ 3 သုတ်းယဝ်ႉ။